မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းဝူင်ႈၵၢင်ရတ်ႉသျႃး လႄႈတင်းယူႇၶရဵၼ်းၶႃႈၼေႃႈ။ တေႃႇထိုင်ၽွင်းယၢမ်းလဵဝ်ၼႆႉ သၢႆငၢႆငဝ်းလၢႆးၼႆႉ ဢမ်ႇဢူၼ်ႈၼူၼ်းမႃးယဝ်ႉၵူၺ်းဢမ်ႇၵႃး မိူၼ်ႁၢင်ႈဝႃႈ တိူဝ်းႁႅင်းမႃး ပေႃးယဝ်ႉၵေႃႈ လွင်ႈပိုတ်ႇတိုၵ်းၵေႃႈ မိူၼ်ႁၢင်ႈဝႃႈ တိူဝ်းၶႂၢၵ်ႈမႃး ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁိူဝ်းမိၼ်ဢွၼ်ႇ တရူၼ်း ဢမ်ႇႁူႉဝႃႈလုၵ်ႉတီႈတၢင်းလႂ်မႃးၶႃႈၼႃႇ ပိုတ်ႇတိုၵ်းသႂ်ႇ ႁိူၼ်းတိုၵ်းလူင် တီႈယူႇတၼ်းသဝ်း ဢၼ်တၢင်းသုင်မၼ်းမီးပဵၼ်လၢႆၸၼ်ႉ မီးဝႆႉယူႇတီႈၼႂ်းဝဵင်း ယေႇၶႃႇတႄႇရိၼ်ႇပိူၵ်ႉၶႃႈ ယူႇႁၢင်ႇၵႆၵၼ်တင်း ဝဵင်းလူင်မွတ်ႉသၵူဝ်ႇ ၵႂႃႇတၢင်းၾၢႆႇဝၼ်းဢွၵ်ႇၼႆႉ မွၵ်ႈ 1600 ၵီႇလူဝ်ႇမႅတ်ႉၼႆဢေႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉသေၵေႃႈၼႆ တိုၵ်ႉၶိုၵ်ႉၽၵ်းတူႁူးလႅင်းဝႃႈ ၽႃႁိူၼ်းဝႃႈၸိူဝ်းၼႆႉ လႆႈလူႉလႆႈၵွႆၵႂႃႇ မၢင်တီႈၵေႃႈလူႉၵွႆၵႂႃႇႁႅင်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ပေႃးယဝ်ႉၵေႃႈ မီးပႃးပိူင်ပဵၼ်ၾႆးမႆႈတီႈၼႂ်းႁွင်ႈလိုဝ်ႈဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ဢိင်ၼိူဝ်ပိူင်ပဵၼ်ၼႆႉသေၵေႃႈ မီးၽွၼ်းတုမ်ႉယွၼ်ႈတေႃႇၵူၼ်းၶႃႈဢေႃႈ။ လႆႈႁူႉဝႃႈ မီးၵူၼ်းလႆႈႁပ်ႉတၢင်းၸဵပ်းၵႂႃႇၼႆႉ ႁူၵ်းၵေႃႉ ၵမ်ႈပႃႈၼမ်တႄႉၵေႃႈ ၸိူဝ်းၶဝ်ၼႆႉ ၺႃးမၢၼ်ႇၸိူဝ်းၼႆႉၶႃႈၼႃႇ တီႈမၼ်းတႅၵ်ႇယဝ်ႉၼႆႉ မႃးတိူဝ်ႉသႂ်ႇဝႃႈၸိူဝ်းၼႆႉ မၢင်ၸိူဝ်းၵေႃႈ ၵႅၼ်ႇၵႂၼ်းၾႆးၸိူင်ႉၼႆဢေႃႈ။ လႆႈႁူႉဝႃႈ ၼႂ်းႁူၵ်းၵေႃႉၼၼ်ႉၼႆႉ တႃႇသွင်ၵေႃႉၼႆႉတႄႉၵေႃႈ ၸဵပ်းႁႅင်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းယႃယႃၼႆဢေႃႈ။ မႃးထွမ်ႇတူၺ်းထႅင်ႈၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ ပိူင်ပဵၼ်ပွၵ်ႈၵမ်းၼႆႉၼႆႉ မၼ်းမီးလွင်ႈလီမႆႈဢူၵ်းမႆႈၸႂ်လႃႇ ပေႃးဝႃႈၼႆၸိုင်ၼႆ မၼ်းပွင်ႇဝႃႈ ႁိူဝ်းမိၼ်ဢွၼ်ႇတရူၼ်းၼႆႉ မၼ်းၵႂႃႇလႆႈၵႆၼႆဢေႃႈ။ ဝဵင်းယေႇၶႃႇတႄႇရိၼ်ႇပိူၵ်ႉၼႆႉ ယူႇၼႂ်းၵႄႈလွႆ ဢူးရၢၼ်းၶႃႈ။ တေလႆႈဝႃႈပဵၼ်ပိုၼ်ႉတီႈဢၼ်ယူႇၾၢႆႇတၢင်းလင် ယူႇႁၢင်ႇၵႆၵၼ်တင်းပိုၼ်ႉတီႈဢၼ်ပဵၼ်ပၢင်တိုၵ်းၼႆႉ တႄႉတႄႉဝႃႈဝႃႈၼႆဢေႃႈ။ လွင်ႈတီႈဢၼ်တရူၼ်းၸၢင်ႈၶဝ်ႈၵႂႃႇထိုင်လႆႈၼႂ်းပိုၼ်ႉတီႈတီႈၼႆႈၼႆႉ မၼ်းၵေႃႈၼႄႁႂ်ႈႁၼ်ထိုင်ဝႃႈ လွင်ႈၵႂႃႇၵႆၶွင်မၢၵ်ႇဝႃႈ လွင်ႈပိုတ်ႇတိုၵ်းဝႃႈသင်ဝႃႈၸိူဝ်းၼႆႉ မၼ်းတိူဝ်းၵႂႃႇၵႆ မၼ်းတိူဝ်းၶႂၢၵ်ႈပိုၼ်ႉတီႈထိုင်တီႈ ၵူၼ်းဝၢၼ်ႈၵူၼ်းမိူင်းၶဝ်သမ်ႉပေႃးတူၵ်းၸႂ် ဢၼ်ဝႃႈၼၼ်ႉယဝ်ႉၶႃႈ။ ပဝ်ႉမၢႆလွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉၶႃႈၼေႃႈ ၵေႃႈယိူင်းၸူးၵႂႃႇထိုင်တီႈယူႇသၢင်ႈသဝ်းၵူၼ်းမိူင်းၶႃႈ။ လွင်ႈပိုတ်ႇတိုၵ်းပွၵ်ႈၵမ်းၼႆႉၼႆႉ မၼ်းၵႂႃႇတိူဝ်ႉသႂ်ႇႁိူၼ်းတိုၵ်းလူင် တီႈဢၼ်ၵူၼ်းမိူင်းၶဝ်ယူႇသဝ်းၼၼ်ႉၼႃႇ ၵူၼ်းမိူင်းၶဝ်ၵေႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ် တႄႉတႄႉဝႃႈဝႃႈၼႆၶႃႈ။ မိူဝ်ႈဝၼ်းတၢင်းတႄႉၵေႃႈ ပီႈၼွင်ႉၸၢဝ်းရတ်ႉသျႃးၶဝ် ဢၼ်ယူႇသၢင်ႈသဝ်းဝႆႉၼႂ်းပိုၼ်ႉတီႈၸိူဝ်းၼႆႉၼႆႉၼႆႉ ၶဝ်ၵေႃႈႁူႉသိုၵ်းဝႃႈ ၶဝ်လွတ်ႈၽေး ယွၼ်ႉဝႃႈမၼ်းယူႇၵႆတင်းပၢင်တိုၵ်း ယူႇၵႆၵၼ်တင်းလႅၼ်လိၼ်ႁႅင်းၼႃႇၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ ႁဵတ်းႁႂ်ႈၸိူဝ်းၶဝ်ပဵၼ်ၽၢႆႇလႅၵ်ႈလၢႆႈပၢႆးဝူၼ်ႉဝႃႈ ဢေႃႈ ဢမ်ႇလွတ်ႈၽေးယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတၢင်းၾၢႆႇရတ်ႉသျႃးၶႃႈလူး သမ်ႉဝႃႈၸိူင်ႉႁိုဝ်ၼႆၼေႃႈ။ ဝၢႆးႁႄပဵၼ်ၵႂႃႇၸိူင်ႉၼႆယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇတိူဝ်းၶဵင်ႈၶႅင်ၽေးတၢင်းၵၢင်ႁၢဝ် တၢင်းပွတ်းတွၼ်ႈဢူးရၢၼ်းၼၼ်ႉ ၵမ်းလဵဝ်ၶႃႈ။ ပေႃးယဝ်ႉၵေႃႈ ၶဵင်ႈၶႅင်ထတ်းၶႃႈၼေႃႈဝႃႈ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉ မၼ်းပဵၼ်ယွၼ်ႉၵွပ်ႈပိူဝ်ႈသင် ၸိူင်ႉႁိုဝ် တရူၼ်းၼႆႉ ၶဝ်ႈမႃးၼႂ်းပိုၼ်ႉတီႈၼႆႉလႆႈၸိူင်ႉႁိုဝ်ၼႆၶႃႈ။ လွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ႁၼ်ထိုင်ဝႃႈ လွင်ႈပိုတ်ႇတိုၵ်းၼႆႉ မီးယိူင်းဢၢၼ်း ပိူဝ်ႈတႃႇႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တူၵ်းၸႂ်သေၵေႃႈ မီးၸႂ်ၵူဝ်မႃး မိူၼ်ၸိူင်ႉဝႃႈ ဢူဝ်ႈ တူၵ်းၸႂ်ၼႃႇ ၾၼ်သမ်ႉပေႃးၶႂ်ႈပၢႆႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းၼႂ်းပိုၼ်ႉတီႈၸိူဝ်းၼႆႉ ၶဝ်ဢမ်ႇယၢမ်ႈၺႃးပၢင်တိုၵ်းသေပွၵ်ႈၼၼ်ႉၼႃႇၼႃႇ။ ဢေႃႈ ယိူင်းဢၢၼ်းပွၵ်ႈၵမ်းၼႆႉတႄႉၵေႃႈ ပိူဝ်ႈတႃႇႁႂ်ႈၵူၼ်းမိူင်းၼႆႉ ႁူႉထိုင်ဝႃႈ ပေႃးဝႃႈပဵၼ်ပၢင်တိုၵ်းၼႆႉ မၼ်းတိုၵ်ႉၶိုၵ်ႉၸိူင်ႉၼၼ်ၸိူင်ႉၼႆ ဝႃႈႁႂ်ႈၶဝ်လႆႈႁပ်ႉႁူႉလွင်ႈၸိူဝ်းၼႆႉ ႁဵတ်းၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆး ဝူင်ႈၵၢင်တင်းသွင်ၾၢႆႇၼႆႉ ပဵၼ်ႁိုဝ်ၽွင်ႈၼႆၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးၶႃႈ။ ပၢင်တိုၵ်းဝူင်ႈၵၢင်ရတ်ႉသျႃး လႄႈတင်းယူႇၶရဵၼ်း တေလႆႈဝႃႈ တိူဝ်းႁၢဝ်ႈႁႅင်းမႃးတႄႉတႄႉၵေႃႈ ဝႃႈလႆႈ ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ တၢင်းၾၢႆႇရတ်ႉသျႃး လႄႈတင်းသိုဝ်ႇၶၢဝ်ႇၼွၵ်ႈမိူင်းၶဝ်ၼႆႉ လၢတ်ႈဝႃႈ ႁိူဝ်းမိၼ်ဢွၼ်ႇ တရူၼ်း ဢၼ်ၶဝ်ႈမႃးပိုတ်ႇတိုၵ်းတီႈဝဵင်း ဢၼ်ႁဝ်းၶႃႈဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႇ ပဵၼ်ၶွင်ယူႇၶရဵၼ်းၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ ၼပ်ႉတင်ႈတႄႇပၢင်တိုၵ်းတႄႇမႃးၶႃႈ တီႈဝဵင်းဢၼ်ၼႆႉ ထုၵ်ႇၺႃးပိုတ်ႇတိုၵ်းၶႃႈ။ ဝဵင်းဢၼ်ၼႆႉ တေလႆႈဝႃႈပဵၼ်ဝဵင်းယႂ်ႇ ပဵၼ်မၢႆထီႉသီႇၶွင်ရတ်ႉသျႃးၵေႃႈဝႃႈလႆႈ။ ပေႃးယဝ်ႉၵေႃႈ ယူႇႁၢင်ႇၵႆၵၼ်တင်းလႅၼ်လိၼ်ယူႇၶရဵၼ်းၼႆႉ ထိုင် 1700 ထိုင် 1900 ၵီႇလူဝ်ႇမီႇတႃႇၼႆဢေႃႈ။ ပဵၵ်ႉသမ်ႉဝႃႈ ႁိူဝ်းမိၼ်တရူၼ်းၼႆႉ တေတူၵ်းသႂ်ႇတီႈယူႇသၢင်ႈသဝ်း ၵူၼ်းဝၢၼ်ႈ ၵူၼ်းမိူင်း ဝႃႈၼႆသေတႃႉ ၵူၺ်းၵႃႈဝႃႈ ႁိမ်းႁွမ်းပိုၼ်ႉတီႈၸိူဝ်းၼႆႉၼႆႉၶႃႈၼႃႇ ပဵၼ်တီႈဢၼ်တင်ႈဝႆႉ ႁူင်းၵၢၼ်ႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်း လႄႈ ၶိူင်ႈၸႂ်ႉၶူဝ်းတိုဝ်းဢီႇလႅၵ်ႉထရူဝ်ႇၼိၵ်ႉ တႃႇၸႂ်ႉတိုဝ်းၼႂ်းၵၢၼ်သိုၵ်း ၸိူဝ်းၼႆႉ တင်းၼမ်တင်းလၢႆၼႆၶႃႈဢေႃႈ။ ၶႃႈလၢမ်းဝႃႈ တၢင်းၾၢႆႇယူႇၶရဵၼ်းၶဝ်ၼႆႉၵေႃႈ ၶႂ်ႈၼႄၾၢင်ႁၢင်ႈဝႃႈ ဢမ်ႇမီးပိုၼ်ႉတီႈတီႈလႂ်ၼႂ်းရတ်ႉသျႃး တီႈဢၼ်လွတ်ႈၽေးယဝ်ႉ ၸိူင်ႉၼၼ်ဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ။ တၢင်းၾၢႆႇရတ်ႉသျႃးၶဝ်ၵေႃႈ မီးလွင်ႈတူင်ႉၼိုင် ပိုတ်ႇတိုၵ်းသႂ်ႇယူႇၶရဵၼ်းမိူၼ်ၵၼ်။ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉ ရတ်ႉသျႃးလႆႈယိုဝ်း ႁိူဝ်းမိၼ်ဢွၼ်ႇတရူၼ်းၼႆႉ တင်းၼမ်မၼ်း 1900 လမ်း ပေႃးယဝ်ႉၵေႃႈ ၶိူင်ႈၵွင်ႈၵၢင်ႇၸိူဝ်းၼႆႉထႅင်ႈ တင်းၼမ်တင်းလၢႆ ၶဝ်ႈၵႂႃႇတီႈၼႂ်းဝဵင်းလူင်ၶွင်ယူႇၶရဵၼ်း မိူၼ်ၸိူင်ႉၼင်ႇ ဢူဝ်ႇတဵတ်ႉသႃႇ လႄႈတင်း တၼီႇပရူဝ်ႇၼႆႉၶႃႈ ထိုင်တီႈတိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်း မီးၵူၼ်းဝၢၼ်ႈၵူၼ်းမိူင်း လူႉသဵင်ႈသၢႆၸႂ် ၸဵပ်းမႃးၸိူဝ်းၼႆႉ တင်းၼမ်ၶႃႈ။ ပေႃးယဝ်ႉၵေႃႈ ၶူင်းသၢင်ႈပိုၼ်ႉထၢၼ် ၾၢႆႇႁႅင်းထၢတ်ႈၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ တင်းၼမ်တင်းလၢႆၶႃႈ။ တၢင်းၾၢႆႇယူႇၶရဵၼ်းၶဝ်ၼႆႉၵေႃႈ လႆႈတိူဝ်းၸႂ်ႉ တရူၼ်း ဝႃႈသင်ဝႃႈၸိူဝ်းၼႆႉၼႆႉ ယိုဝ်းသႂ်ႇ ႁူင်းၼမ်ႉမၼ်း လႄႈ ႁႅင်းထၢတ်ႈၶွင်ရတ်ႉသျႃးမိူၼ်ၵၼ် မီးလွင်ႈယိုဝ်းၶဝ်ႈၵႂႃႇၼႂ်းလိၼ်မိူင်းၶွင်ရတ်ႉသျႃး မိူၼ်ၸိူင်ႉၼင်ႇ ဝဵင်း ယႃႇရူဝ်ႇသလၢပ်ႉၼႆႉၶႃႈဢေႃႈ ပိူဝ်ႈတႃႇ တႅပ်းပႅတ်ႈသဵၼ်ႈတၢင်းလၢႆးလႆႈ လႄႈ ၼမ်ႉမၼ်းတီႈဢၼ်ရတ်ႉသျႃးၶဝ်ဢဝ်မႃးၸႂ်ႉတိုဝ်း ၼႂ်းတွၼ်ႈၶွင်ၵၢၼ်သိုၵ်း ၸိူင်ႉၼႆၶႃႈ။ လွင်ႈပိုတ်ႇတိုၵ်းၼိူဝ်လိၼ်ၵေႃႈ ႁႅင်းမိူၼ်ၵၼ်ၶႃႈ။ တင်းသွင်ၾၢႆႇၼႆႉၵေႃႈ ပိုတ်ႇတိုၵ်းပိူဝ်ႈတႃႇတေႁိမ်ဢဝ်ပိုၼ်ႉတီႈၵၼ် ၸိူင်ႉၼႆဢေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ရတ်ႉသျႃးလႄႈတင်းယူႇၶရဵၼ်းၼႆႉ ၶဝ်မီးလွင်ႈပိုတ်ႇတိုၵ်းၵၼ် ၼိူဝ်လိၼ်ၵေႃႈတိုၵ်း ၼိူဝ်ၵၢင်ႁၢဝ်ၵေႃႈတိုၵ်း ၼႆၼၼ်ႉယဝ်ႉၶႃႈ။ လွင်ႈတီႈဢၼ်လီပၵ်းတႃတူၺ်းသမ်ႉ ပဵၼ်ၸိူင်ႉႁိုဝ်ၼႆ တေႁၼ်လႆႈဝႃႈ ယူႇၶရဵၼ်းၶဝ်တႄႉ ၼႄႁႂ်ႈႁၼ်ဝႃႈ ၶဝ်မီးထႅၵ်ႉၼူဝ်ႇလူဝ်ႇၵျီႇ ႁိူဝ်းမိၼ်ဢွၼ်ႇတရူၼ်း ဢၼ်မိၼ်လႆႈၵႆၸမ် 2000 ၵီႇလူဝ်ႇမႅတ်ႉ ပေႃးယဝ်ႉၵေႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ရတ်ႉသျႃးၵေႃႈ ဢမ်ႇၺွပ်းလႆႈငၢႆႈငၢႆႈ ၸိူင်ႉၼၼ်ၶႃႈၼႃႇၼေႃႈ။ မၢင်ပွၵ်ႈၼႆႉ ယူႇၶရဵၼ်းၶဝ် ပွႆႇတရူၼ်းၶဝ်ႈၵႂႃႇလႆႈ ႁိူဝ်းဢီႈသင်ၵေႃႈ ၶိူင်ႈဢၼ်ပၵ်းတႃပႂ်ႉတူၺ်း ႁႄႉၽေးၶွင်ရတ်ႉသျႃးၶဝ်ၼၼ်ႉ ၵူဝ်ထတ်းၺွပ်းလႆႈၶိူင်ႈၶွင်ယူႇၶရဵၼ်းလႆႈယၢပ်ႇ ႁဵတ်းၸိူင်ႉၼႆဢေႃႈ။ လွင်ႈၶဵင်ႈၶႅင်တင်းသွင်ၾၢႆႇၼႆႉ တိူဝ်းႁၢဝ်ႈႁႅင်းၶိုၼ်ႈမႃးၶႃႈ။ ၾၢႆႇၼိုင်ႈၵေႃႈ ပဵၼ်ၶၢဝ်းၶိဝ်းဝၼ်းၶွပ်ႈၶူပ်ႇ 40 ပီ ပိူင်ပဵၼ် ၸႄႇၼူဝ်ႇပီႇၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉ ပဵၼ်ၼႆဝႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆးပၢင်တိုၵ်းၼႆႉ ဢမ်ႇၶျေႃႉဢူၼ်ႈၼူၼ်းမႃးယဝ်ႉၵူၺ်းဢမ်ႇၵႃး မိူၼ်ႁၢင်ႈဝႃႈ တိူဝ်းႁႅင်းမႃး ယဝ်ႉၵေႃႈ တိူဝ်းၶႂၢၵ်ႈၵႂႃႇ ၼႂ်းပိုၼ်ႉတီႈဢၼ်ဢမ်ႇယၢမ်ႈၺႃးၽေးသိုၵ်း ဢမ်ႇယၢမ်ႈပဵၼ်သိုၵ်းဝႃႈၸိူင်ႉၼႆၼႆ ဢိင်ၼိူဝ်သၢႆငၢႆငဝ်းလၢႆးၸိူင်ႉၼႆႁဵဝ်ႉၵေႃႈ ပီႈၼွင်ႉၶႃႈဝူၼ်ႉဝႃႈ ၸွင်ႇတေၸၢင်ႈပဵၼ်မႃးသိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ႁႃႉ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum လႄႈတင်းသိုဝ်ႇၶၢဝ်ႇရွႆႇတိူဝ်ႇ သိုဝ်ႇၶၢဝ်ႇ CNN တၢင်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။